မီးမူႇဝၢၼ်ႈတီႈၼိုင်ႈ ဝၢၼ်ႈဢမ်ႇပေႃးယႂ်ႇ မီးၸၢႆးဢွၼ်ႇၵေႃႉၼိုင်ႈ ႁႃၵိၼ်လဵင်ႉတွင်ႉ လူၺ်ႈၵႂႃႇၺွပ်းပႃ။ ၶဝ်ၺွပ်းပႃဝႆႉ ၼႂ်းၶၢဝ်းယၢမ်းၵၢင်ၶိုၼ်း ယဝ်ႉၵေႃႈ ၸင်ႇၵွႆႈမႃးတူၺ်းၵၢင်ၼႂ်ထႅင်ႈၵမ်းၼိုင်ႈ။ ၵူၺ်းၵႃႈ ၶဝ်ဢမ်ႇလႆႈပႃသေတူဝ် မီးၵဵတ်းပႃၵူၺ်း ဢၼ်ၵိုတ်းဝႆႉ။ သိုပ်ႇမႃးထႅင်ႈၶိုၼ်းၼိုင်ႈ ၶဝ်ၵေႃႈၵႂႃႇၵၢင်ပႃဝႆႉ မိူၼ်ၵဝ်ႇၵူၺ်း။ ၵူၺ်းၵႃႈ ၶဝ်ၵေႃႈဢမ်ႇလႆႈပႃသေတူဝ် မိူၼ်မိူဝ်ႈဝႃး ဢၼ်လိူဝ်ၵေႃႈ မီးၵဵတ်းပႃလၢႆလၢႆၵူၺ်း။ ၵမ်းၼၼ်ႉ မၼ်းၸၢႆးၵေႃႈ ဝူၼ်ႉသေ ၵၢင်ယူႇၵမ်းၼိုင်ႈ။ မၼ်းၸင်ႇၶိုၼ်းဝူၼ်ႉဝႃႈ ၶမ်ႈၼႆႉၵေႃႈ တေၵၢင် မိူၼ်ၸိူင်ႉၼင်ႇၶမ်ႈဝႃးသေ ၵေႃႈတေပႂ်ႉလၵ်ႉၶွင်ႇတူၺ်း ဝႃႈပဵၼ်ဢီႈသင် မႃးလၵ်ႉၵိၼ်ပႃၵဝ်ၼႆယူႇ။ ဝၢႆးသေမၼ်းၵၢင်ယဝ်ႉၵေႃႈ ၸင်ႇၶိုၼ်ႈၵႂႃႇယူႇၼိူဝ်တူၼ်ႈမႆႉဢၼ်သုင်သုင်သေ ပႂ်ႉတူၺ်း ၽိူဝ်ႇထိုင်ၵၢင်ၶိုၼ်းလိုၵ်ႉလိုၵ်ႉမႃး မၼ်းၸင်ႇလႆႈႁၼ် သႅင်ၾႆးသီၶဵဝ်ၶဵဝ်သေ မႃးၸူးတီႈဢၼ်မၼ်းၵၢင်ဝႆႉပႃၼၼ်ႉယူႇယဝ်ႉ။ ၽိူဝ်ႇမၼ်းၶဝ်ႈၸမ်မႃးတိၵ်းတိၵ်းၵေႃႈ မၼ်းလႆႈႁၼ်လီဝႃႈ ဢၼ်မႃးလၵ်ႉၵိၼ်ပႃမၼ်းၼၼ်ႉ ပဵၼ်ၽီ ပဵၼ်ၽီပွပ်ႇၼႃႈလီၵူဝ်။ မၼ်းၸၢႆးသမ်ႉပေႃးဢမ်ႇႁတ်းတူင်ႉတူဝ် ဢမ်ႇႁတ်းတၵ်ႉသဵင်သင်သေ ဢၼ်ပဵၼ်လႆႈၵေႃႈ မၼ်းၸၢႆး ယဵဝ်ႈသႂ်ႇၵူၼ်ၼိူဝ်တူၼ်ႈမႆႉၼၼ်ႉယူႇယဝ်ႉ။ မၼ်းၸၢႆးၵေႃႈ ဝၢႆႇတူၺ်းၽီတူဝ်ၼၼ်ႉ ၵိၼ်ပႃမၼ်းယူႇတင်းႁိုင်။ ၽိူဝ်ႇမၼ်းႁူႉတူဝ်သေ ၽႅတ်ႉတိုၼ်ႇၶိုၼ်ႈမႃး ဝၢႆႇတူၺ်းၽီတူဝ်ၼၼ်ႉၵေႃႈ ဢမ်ႇမီးယဝ်ႉ။ ဢၼ်လိူဝ်ၵေႃႈ လိူဝ်ၵဵတ်းပႃ ဢၼ်ပႅတ်ႈဝႆႉမီးၼႂ်းသႆးမၼ်း ဢၼ်ၵၢင်ပႃဝႆႉၼၼ်ႉၵူၺ်းယဝ်ႉ။ ၽီတူဝ်ၼၼ်ႉ ၶဝ်ႁွင်ႉၸိုဝ်ႈမၼ်းဝႃႈ ၽီၽူဝ်ႇ မီးမႃးတင်းထႆးၼိူဝ် တီႈတၢင်းမိူင်းထႆး ယဝ်ႉၵေႃႈ တၢင်းဢီႇသၢၼ်ႇ ဝႃႈၼၼ်ယဝ်ႉ။ ၼႃႈတႃၽီတူဝ်ၼၼ်ႉၵေႃႈ မၼ်းတေပဵၼ်မိူၼ်ၼင်ႇ မီးသႅင်ၾႆး ဢွၵ်ႇတၢင်းၶူႈၼင် တၢင်းသူပ်း တၢင်းတႃ မီးသီၶဵဝ် သီလိူင် သီလႅင် ဝႃႈၼင်ႇၼၼ်ယဝ်ႉ။ ၽီၸိူင်ႉၼၼ် ၶဝ်တေၵႂႃႇႁႃၵိၼ်ၸွမ်း ၽင်ႇၼွင်ၼမ်ႉ မိူၼ်ၸိူင်ႉၼင်ႇ တူဝ်ပႃ တူဝ်ငူး ၵိၼ်ၶွင်လိပ်းၶွင်လႅင် ၸိူင်ႉၼင်ႇၼၼ်ယဝ်ႉ။ ၶဝ်ၵႆႉဢွၵ်ႇမႃးႁႃၵိၼ် မိူၼ်ၸိူင်ႉၼင်ႇ ၼႃႈၽူၼ်တေတူၵ်း မိူၼ်ၸိူင်ႉၼင်ႇ ၶၢဝ်းၶိုၼ်း ၸိူင်ႉၼင်ႇၼၼ်။ ၶဝ်ၵေႃႈၵိၼ်ၵူပ်ႇ ၵိၼ်ပႃ ၵိၼ်ၵုင်ႉ ၵိၼ်ၵူႈမဵဝ်း မိူၼ်ၸိူင်ႉၼင်ႇ ဢၼ်ယူႇၼႂ်းၼမ်ႉ တူဝ်သတ်း။ မၢင်ပွၵ်ႈ ၵူၼ်းဝၢၼ်ႈႁႃပႃဝႆႉ ၵၢင်ပႃဝႆႉ ဢွၼ်ၵၼ်မႃးတူၺ်းၵၢင်ၼႂ်ၵေႃႈ ၵိုတ်းၵဵတ်းပႃၵူၺ်း ဢမ်ႇၵိုတ်းၼိူဝ်ႉပႃ ဢမ်ႇၵိုတ်းပူ ဢမ်ႇၵိုတ်းဢီႈသင်ယဝ်ႉ။ ၵူၼ်းမိူဝ်ႈၵွၼ်ႇၶဝ်လၢတ်ႈဝႃႈ ၽီၽူင်ၼႆႉ ပေႃးဝႃႈၵၢင်ဝၼ်းတေပဵၼ်မဵဝ်းၼိုင်ႈ ၵၢင်ၶိုၼ်းတေပဵၼ်မဵဝ်းၼိုင်ႈ။ ပေႃးဝႃႈယၢမ်းၵၢင်ၼႂ်ၸဝ်ႉမႃး မၼ်းတေပဵၼ်ၵူၼ်း ယူႇၸွမ်းၵူၼ်းၼမ် ၵေႃႈဢမ်ႇႁူႉဝႃႈ တူဝ်ၸဝ်ႈၵဝ်ႇပဵၼ်ၽီ၊ ပိူၼ်ႈၵေႃႈဢမ်ႇႁူႉဝႃႈ ႁဝ်းပဵၼ်ၽီ။ မၼ်းပဵၼ်ၵူၼ်း မေႃလႅၵ်ႈလၢႆႈ ယဝ်ႉၵေႃႈဢမ်ႇႁူႉတူဝ်။ မၢင်ၵေႃႉပဵၼ်ၽီၵေႃႈ ဢမ်ႇႁူႉဝႃႈ တူဝ်ၸဝ်ႈၵဝ်ႇပဵၼ်ၽီ ဝႃႈၼင်ႇၼႆယဝ်ႉ။ ၵူၼ်းမိူဝ်ႈၵွၼ်ႇလၢတ်ႈဝႃႈ ၽီၸိူင်ႉၼႆ ၶဝ်ၵူဝ်ၵူၼ်း၊ ၼႂ်းၶၢဝ်းယၢမ်းၶဝ်ႁၼ်ၵူၼ်းၼၼ်ႉ ၶဝ်တေလႅၼ်ႈၵမ်းလဵဝ် မိူၼ်ၸိူင်ႉၼင်ႇ ႁၼ်ၼိတ်း ႁၼ်ဢိတ်းဢွၼ်ႇၵူၺ်းၵေႃႈ ၶဝ်တေလႅၼ်ႈဝႆးဝႆးၼၼ်ႉယဝ်ႉ။ ၵူၺ်းၵႃႈဝႃႈ ပေႃးမၼ်းႁၼ်ၸမ်ၸမ် မၼ်းတေမႃးႁဵတ်းႁၢႆႉၵူၼ်းၼႆယူႇယဝ်ႉ။ ၶဝ်ႁဵတ်းၸိူင်ႉႁိုဝ်ပဵၼ်ၽီၽူင် ၵွပ်ႈပိူဝ်ႈဝႃႈ မၼ်းတေၸပ်းလႆႈတင်းၼမ်ႉလၢႆး မိူၼ်ၸိူင်ႉၼင်ႇ ၵူၼ်းပဵၼ်မူမႃၼၼ်ႉယူႇ။ ၵွပ်ႈပိူဝ်ႈဝႃႈ ပေႃးဝႃႈလႆႈတိတ်းၸပ်းၼမ်ႉလၢႆး လႆႈတိူဝ်ႉၺႃးၼမ်ႉလၢႆးမၼ်းၵေႃႈ တူဝ်ၸဝ်ႈၵဝ်ႇၸၢင်ႈယဵၼ်းပဵၼ်ၽီၽူင် ဢၼ်ဝႃႈၼၼ်ႉ ပဵၼ်ၵႂႃႇလႆႈယူႇ ဝႃႈၼႆယဝ်ႉ။ ပေႃးဝႃႈၽီၽူင်လႆႈထူမ်ႇၼမ်ႉလၢႆးႁႂ်ႈၼႃႈၵူၼ်းၵေႃႉဢၼ်ႁၼ်မၼ်းၼၼ်ႉၼႆၵေႃႈ ၵူၼ်းၵေႃႉၼၼ်ႉ ၸၢင်ႈပဵၼ်ၽီၽူင်ၵႂႃႇမိူၼ်မိူၼ်ၵေႃႈ ၸၢင်ႈပဵၼ်လႆႈ ဝႃႈၼင်ႇၼႆ။ ၽီၽူင်ၼႆႉ ႁဵတ်းႁိုဝ်လႄႈ ၾႆးမႃးလႅင်းဢွၵ်ႇတီႈၶူႈၼင် တီႈသူပ်း တီႈတႃၶဝ် ပေႃးဝႃႈၼႆၸိုင် ၶဝ်တေၵႂႃႇၸူးတီႈၵွင်သၢႆးသေ ၵႂႃႇထူႁႂ်ႈမၼ်းမႆႈမႆႈ။ ၽီၸိူင်ႉၼႆ ၶဝ်တေဢမ်ႇႁဵတ်းႁၢႆႉပိူၼ်ႈဢွၼ်တၢင်း။ ၵူၺ်းၵႃႈဝႃႈ သင်ႁဝ်းၵႂႃႇႁဵတ်းႁၢႆႉၶဝ်ဢွၼ်တၢင်း ပေႃးဝႃႈၼႆၸိုင် ၶဝ်တေၸွမ်းလင်ႁဝ်းမႃး ထိုင်တီႈႁိူၼ်း။ ယဝ်ႉၵေႃႈ ၶဝ်ႈၶၢင်ႈႁိူၼ်း ၶဝ်ႈတၢင်းလင်ႁိူၼ်း တေမႃးႁဵတ်းႁၢႆႉၵူၼ်းၵေႃႉဢၼ်ၵႂႃႇႁဵတ်းႁၢႆႉတီႈမၼ်းဢွၼ်တၢင်းၼၼ်ႉ ဝႃႈၼင်ႇၼႆ။ ၵူၼ်းၼႂ်းႁိူၼ်းၵေႃႈ တေမိူၼ်ၸိူင်ႉၼင်ႇ ၸဵပ်းၶိုၼ်ႈ ၸဵပ်းၶႃ ၸဵပ်းတူဝ် ႁူဝ်ၶႆႈႁူဝ်ၶိုၼ်ႈ ပဵၼ်မဵဝ်းဢမ်ႇလီၼၼ်ႉၶိုၼ်ႈမႃး ဝႃႈၼႆ။ ၵူၼ်းမိူဝ်ႈၵွၼ်ႇၶဝ်လၢတ်ႈဝႃႈ ပေႃးလႆႈငိၼ်းၶၢဝ်ႇၽီၽူင် ၶဝ်တေၵႂႃႇတတ်းၵူၺ်ႈႁႂ်ႈပဵၼ်သွင်တွၼ်ႈသေ ဢဝ်ဝႆႉၵၢင်ဝၢၼ်ႈ ဝႃႈၼင်ႇၼႆ။ လွၵ်းလၢႆးၼင်ႇႁိုဝ်တေဢမ်ႇမီးၽီၽူင်ၶဝ်ႈၼႂ်းဝၢၼ်ႈၼႂ်းႁိူၼ်း ၶဝ်တေဢဝ်တီႈၼွၼ်းၶဝ် ဢဝ်တၢင်းႁူဝ်ၶိုၼ်ႈဝၢႆႇလူင်းတၢင်းတႂ်ႈ တေႁဵတ်းၸိူင်ႉၼၼ်သေ ပေႃးၶၢဝ်းယၢမ်းၽီၽူင်ၶဝ်ႈမႃး ၶဝ်တေဢမ်ႇႁၼ်တၢင်းၶဝ်ႈ။ မိူဝ်ႈၵွၼ်ႇၶဝ်လၢတ်ႈဝႆႉၼင်ႇၼႆ။ လဝ်ႈလၢတ်ႈလွင်ႈ ဢပုမ်ႇၸိူင်းၽီ တီႈၼႆႈၵေႃႈ သုတ်းၵႂႃႇယဝ်ႉၶႃႈဢေႃႈ။ သင်ဝႃႈပီႈၼွင်ႉၶဝ်လႆႈၸႂ် လွင်ႈၸိူင်းၽီ လွင်ႈၸိူင်းဢီႈသင်သေဢမ်ႇဝႃႈ ၶွမ်ႇမႅၼ်ႉတၢင်းတႂ်ႈဝီႇတီႇဢူဝ်ႇၼႆႉလႆႈၶႃႈ။